မႂ်ႇသုင်ထိုင်တီႈ ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶႃႈ တင်းမူတ်းတင်းသဵင်ႈယူႇၶႃႈ။ တွၼ်ႈတႃႇၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း လၢႆၸိူဝ်ႉလၢႆလွင်ႈသေ တေမႃးသိုပ်ႇတေႃႇတႆႇၶႆႈၼႄပၼ် ပီႈၼွင်ႉၶဝ် ႁႂ်ႈလႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၶႃႈမႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၽၢႆႇတၢင်းသိုၵ်းတႆး SSPP/SSA ထူဝ်းၼႃႈသိုၵ်းၶဝ် ႁိပ်ႇဢဝ်ၶိုၼ်း ၼႃႈတီႈၼႂ်းဢိူင်ႇၼမ်ႉမႃႉ ဢၼ်ထုၵ်ႇၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၶဝ်မႃးၽိုတ်ႉယူႇဝႆႉၼၼ်ႉ ဝႃႈၼင်ႇၼႆၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈပဵၼ်ၵႂႃႇ မိူဝ်ႈၼႂ်းဝၼ်းထီႉ 25 ၼၼ်ႉၼႆၶႃႈဢေႃႈ။ လႆႈႁူႉဝႃႈ ယူႇတီႈတပ်ႉသိုၵ်းၸိုင်ႈတႆး SSPP/SSA သေၼႆၶႃႈ လႆႈၸတ်းဢဝ်ႁႅင်းသိုၵ်းတင်းၼမ်သေ ထူဝ်းၼႃႈသိုၵ်းၶဝ် ႁိပ်ႇဢဝ်ၶိုၼ်း ၼႃႈတီႈၵဝ်ႇ တီႈၼႂ်းဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉ ဢၼ်ထုၵ်ႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် မႃးၽိုတ်ႉႁိမ်ဢဝ်သေ ပၵ်းဝႆႉယူႇၼၼ်ႉ ၼႆ လႅင်ႈၶၢဝ်ႇပိုၼ်ႉတီႈၶဝ်တႄႉၵေႃႈ လၢတ်ႈၼႄၼင်ႇၼႆၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉသေၼႆၶႃႈဢေႃႈ လႅင်ႈၶၢဝ်ႇပိုၼ်ႉတီႈၶဝ်လၢတ်ႈၼႄဝႃႈ မိူဝ်ႈၼႂ်းဝၼ်းထီႉ 25 လိူၼ်မေႇ 2025 ပူၼ်ႉမႃးၼၼ်ႉၼႆၶႃႈဢေႃႈ တပ်ႉသိုၵ်းၸိုင်ႈတႆး SSPP/SSA လႆႈဢဝ်ဢဵၼ်ႁႅင်းၼပ်ႉႁူဝ်ပၢၵ်ႇၵေႃႉ ႁွတ်ႈထိုင်ဝႆႉတၢင်းဝၢၼ်ႈၶူဝ်ၼၢင်းၾႃႉၼႆၶႃႈဢေႃႈ ဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉၼၼ်ႉသေယဝ်ႉ မႃးမိပ်ႇၸႂ်ႉႁႂ်ႈၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၶဝ်ထွႆဢွၵ်ႇပၼ်ၶိုၼ်းဢေႃႈၼႆလႄႈ ႁဵတ်းႁႂ်ႈၵူၼ်းဝၢၼ်ႈၼႂ်းပိုၼ်ႉတီႈ ဢိူင်ႇၼမ်ႉမႃႉၶဝ် လႆႈၵူဝ်သိုၵ်းသွင်ၽၢႆႇ ၶိုၼ်းပဵၼ်ပၢင်တိုၵ်းၵၼ်မႃး ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ဢၼ်ပဵၼ်ၵူၼ်းၼႂ်းဢိူင်ႇၼမ်ႉမႃႉၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈၼႂ်းဝၼ်းထီႉ 25 ၼၼ်ႉၼႆၶႃႈဢေႃႈ ၽၢႆႇသိုၵ်း SSPP/SSA ၽႅဝ်မႃးမီးဝႆႉ တၢင်းပွတ်းၸိူဝ်း ၶူဝ်ၼၢင်းၾႃႉၼၼ်ႉဢေႃႈ။ ယဝ်ႉၵေႃႈ လႆႈငိၼ်းဝႃႈ ႁႅင်းသိုၵ်းတႆးၽႅဝ်မႃးၼမ်ၼႃႇၼႆဢေႃႈ။ ၵူၼ်းၼႂ်းဝၢၼ်ႈတႄႉၵေႃႈ ဢမ်ႇပႆႇမီးၽႂ်ပၢႆႈၼင်ႇၵဝ်ႇၶႃႈ။ တီႈၶဝ်မႃးႁူပ်ႉၵၼ်ၼၼ်ႉတႄႉၵေႃႈ မၼ်းၵႆဝၢၼ်ႈႁဝ်းယူႇဢိတ်းၼိုင်ႈ။ ပေႃးၶဝ်ဢုပ်ႇၵၼ်ဢမ်ႇလႆႈၼၼ်ႉတႄႉၵေႃႈ ပၢင်တိုၵ်းတႄႉ တေၸၢင်ႈပဵၼ်မႃးယူႇၶႃႈ လၢတ်ႈၼႄၼင်ႇၼႆၼႆၶႃႈ။ ယဝ်ႉၵေႃႈ မိူဝ်ႈၼႂ်းဝၼ်းထီႉ 25 ဢၼ်ၼၼ်ႉၵေႃႈပဵၼ် မိူဝ်ႈၼႂ်းဝၼ်းထီႉ 25 ထိုင် 29 ဢေႇပရႄႇ 2025 ပူၼ်ႉမႃးၼၼ်ႉၼႆၶႃႈဢေႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆၶႃႈ ဢဝ်ဢဵၼ်ႁႅင်းၵူၼ်းၼပ်ႉႁူဝ်ပၢၵ်ႇသေ ႁွတ်ႈၽႅဝ်မႃးတဵၵ်းမိပ်ႇၸႂ်ႉႁႂ်ႈတပ်ႉသိုၵ်းၸိုင်ႈတႆး SSPP/SSA ထွႆထွၼ်သိုၵ်းဢွၵ်ႇပၼ် တီႈၼႂ်းဢိူင်ႇၼမ်ႉမႃႉတင်းသဵင်ႈသေ ႁႂ်ႈၶၢႆႉၵႂႃႇယူႇ ၽၢႆႇပုၼ်ႉတၢင်းၵေးသီးၼမ်ႉၼၼ်ႉမူတ်းမူတ်းၼႆသေ သွင်ပႃႈသွင်ၽၢႆႇ ႁူပ်ႉဢုပ်ႇဢူဝ်းၵၼ်သေသေတႃႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ဢမ်ႇမီးၶေႃႈလႆႈၸႂ်တူၵ်းလူင်းသင်ၵၼ်မႃး ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ဝၢႆးသေ တင်းသွင်ပႃႈသွင်ၽၢႆႇ လႆႈမီးလွင်ႈ ပဵၼ်ပၢင်တိုၵ်းၵၼ် ၵဵဝ်ႇလူၺ်ႈလွင်ႈပၼ်ႁႃၼႃႈလိၼ် တီႈၼႂ်းထုင်ႉဢိူင်ႇၼမ်ႉမႃႉ ဢၼ်မီးမေႃႇထၢၼ်ႇႁိၼ် ၼႂ်းၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ မိူဝ်ႈၼႂ်းဝၼ်းထီႉ 29 ဢေႇပရႄႇ ပူၼ်ႉမႃးၼၼ်ႉယဝ်ႉ ၼႂ်းလိူၼ်မေႇ 3 ဝၼ်းၼၼ်ႉၵေႃႈ သိုၵ်းၵူဝ်းၵၢင်ႉ MNDAA ၶဝ်မိပ်ႇမႃးၼႆၶႃႈဢေႃႈ ၸႂ်ႉႁႂ်ႈၵူၼ်းသိုၵ်း SSPP ထွႆထွၼ်ဢွၵ်ႇပၼ် တီႈလွႆငိုၼ်းၼႆၶႃႈ။ ဢၼ်ၼၼ်ႉၵေႃႈ ႁိမ်းမေႃႇၵိူဝ်ၼႆၶႃႈဢေႃႈ ၸႄႈဝဵင်းသီႇပေႃႉၼၼ်ႉသေ သိုၵ်းၵူဝ်းၵၢင်ႉ MNDAA ၸတ်းသိုၵ်းမႃးၼႆၶႃႈဢေႃႈ ၵၢၼ်ၶိုၼ်ႈယိုဝ်းသၢႆသိုၵ်း SSPP သေယဝ်ႉ လႆႈထုၵ်ႇ SSPP ယိုဝ်းတၢႆၼႆၶႃႈဢေႃႈ ဢၼ်ၼႆႉၵေႃႈ ယိုဝ်းတၢႆလႆႈသိုၵ်းၵူဝ်းၵၢင်ႉသွင်ၵေႃႉ တင်းၵွင်ႈသွင်လဝ်း ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ မိူဝ်ႈၼႂ်းလိူၼ်မေႇ 10 ဝၼ်းၼၼ်ႉၵေႃႈၼႆၶႃႈ သိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းသိုၵ်းၼပ်ႉႁူဝ်ပၢၵ်ႇသေ ၵႂႃႇဝႅတ်ႉ တဵၵ်းမိပ်ႇႁႂ်ႈသိုၵ်းတႆး SSPP/SSA ထွႆထွၼ်ဢွၵ်ႇပၼ် တီႈၼႂ်းထုင်ႉသွင်ၵေး ဝၢၼ်ႈၸၢင်ႉ လႄႈ ၸိူဝ်းႁိမ်းႁွမ်းပိုၼ်ႉတီႈၼၼ်ႉၼႆၶႃႈဢေႃႈ ထႅင်ႈလၢႆလၢႆဢွင်ႈတီႈသေ ဢၼ်ၼႆႉၵေႃႈ ၸုတ်ႇၽဝ်ပႅတ်ႈ ပၢင်သဝ်း SSPP/SSA ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ တပ်ႉသိုၵ်းၸိုင်ႈတႆး SSPP/SSA လႄႈတင်း သိုၵ်းၵူဝ်းၵၢင်ႉ MNDAA ၼႆႉ ပဵၼ်ဝႆႉဢူၺ်းလီၵၼ်သေ ပဵၼ်လုၵ်ႈၸုမ်း FPNCC ဢၼ်သိုၵ်းဝႃႉ UWSA ၶဝ် ဢွၼ်ႁူဝ်ဝႆႉၼင်ႇၵၼ်သေတႃႉ ဝၢႆးပၢင်တိုၵ်း 1027 ယဝ်ႉတူဝ်ႈၵႂႃႇယဝ်ႉၼႆၶႃႈဢေႃႈ။ ဢၼ်ပဵၼ်ၼႂ်းၸိုင်ႈတႆးပွတ်းႁွင်ႇၼၼ်ႉ ႁဵတ်းႁႂ်ႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မိူၼ်ၼင်ႇ သိုၵ်းပလွင် TNLA၊ သိုၵ်းၶၢင် KIA၊ သိုၵ်းၵူဝ်းၵၢင်ႉ MNDAA ယဝ်ႉၵေႃႈ သိုၵ်းတႆး SSPP/SSA သီႇၸုမ်းၼႆႉ ၵႆႉပဵၼ်ၼႆၶႃႈဢေႃႈ ပၼ်ႁႃလွင်ႈၼႃႈလိၼ်ၵၼ်မႃး ဢမ်ႇယဝ်ႉဢမ်ႇဝၢႆး တေႃႇထိုင်တေႃႈလဵဝ် ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈႁူႉႁၼ်ၸွမ်းၼင်ႇ ဢၼ်လႆႈပဵၼ်ၽၢႆႇတၢင်းငဝ်းလႅင်းႁုင်ႈမႂ်ႇ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေ ဢမ်ႇၵႃး ၵမ်းလဵဝ်ၶႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်းထႅင်ႈဢၼ်ၼိုင်ႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၽၢႆႇတၢင်း တပ်ႉသိုၵ်းဝႃႉ UWSA ၶဝ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ လၢတ်ႈဝႃႈ ပေႃးဢမ်ႇပၼ်လႆႈၵူၼ်းသိုၵ်းမႂ်ႇၵေႃႈၼႆၶႃႈ တေၵဵပ်းသိုၵ်းလုၵ်ႈဢွၼ်ႇ တီႈၸႄႈဝဵင်းတၢင်ႉယၢၼ်း ဝႃႈၼင်ႇၼႆၶႃႈဢေႃႈ။ ဢၼ်ပဵၼ်ၽၢႆႇတၢင်းတပ်ႉသိုၵ်းဝႃႉ UWSA ႁွင်ႉပၢင်ၵုမ် ႁူဝ်ဝၢၼ်ႈႁူဝ်ဢိူင်ႇ ၸႄႈဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇၼၼ်ႉသေၼႆၶႃႈ လၢတ်ႈဝႃႈ ပေႃးဢမ်ႇႁႃပၼ်လႆႈ ၵူၼ်းသိုၵ်းမႂ်ႇၵေႃႈ တေၵဵပ်းလုၵ်ႈဢွၼ်ႇႁဵတ်းသိုၵ်းဢဝ်ၼႆလႄႈ ပေႃႈမႄႈၵူၼ်းမိူင်းတၢင်းဢၼ်ၼႆႉၵေႃႈ တွင်းပၢၼ်ႇယွမ်းၼွမ်းယူႇၵေႃႈ ၶိုင်တဵၵ်းတဵင် ႁႂ်ႈၵဵပ်းသိုၵ်းမႂ်ႇယူႇတိၵ်းတိၵ်း ဝႃႈၼင်ႇၼႆၼႆၶႃႈ။ ပူၼ်ႉမႃး မိူဝ်ႈၼႂ်းဝၼ်းထီႉ 22၊ 5 လိူၼ် 2025 ၼၼ်ႉၼႆၶႃႈ ဢဝ်ၽူႈမီးပုၼ်ႈၽွၼ်း ၼႂ်းတပ်ႉသိုၵ်းဝႃႉ UWSA လုင်းလူႇဢွၼ်ႁူဝ်လုၵ်ႈၸုမ်းမႃး ႁႃႈၵေႃႉၼႆၶႃႈ ဢွၵ်ႇမႃးႁွင်ႉဢဝ်ၵူၼ်းဝၢၼ်ႈဝဵင်းမႂ်ႇ ၸႄႈဝဵင်းတၢင်ႉယၢၼ်း ၶိုၼ်ႈပၢင်ၵုမ်သေယဝ်ႉ လႆႈမၵ်းမၼ်ႈပၼ် ဢၼ်ၼႆႉၵေႃႈ လႆႈမၵ်းမၼ်ႈဝၼ်းဝႆႉဝႃႈ ပေႃးထိုင်မႃးၼႂ်းဝၼ်းထီႉ 22၊ 5 လိူၼ် 2025 ၼႆႉၼႆၼႆၶႃႈ ဢၼ်ၼၼ်ႉၵေႃႈ တေလႆႈဢၢပ်ႈပၼ်ၵူၼ်းသိုၵ်းမႂ်ႇပၼ် ဢၼ်ဝႃႈၼၼ်ႉ သင်ဝႃႈဢမ်ႇပၼ်လႆႈၼႆၸိုင် တေၵဵပ်းဢဝ်လုၵ်ႈဢွၼ်ႇၼၢင်းယိင်း ၵူၼ်းၸၢႆး ႁႂ်ႈမႃးပၼ်ဢဝ် ဝႃႈၼႆၼႆၶႃႈ။ သင်ၸိူဝ်ႉဝႃႈ ဢမ်ႇႁႃပၼ်လႆႈထႅင်ႈၼႆၼႆၶႃႈ ဢၼ်ၼၼ်ႉၵေႃႈ ႁႂ်ႈႁူဝ်ဝၢၼ်ႈႁူဝ်ဢိူင်ႇၶဝ်ၼႆၶႃႈဢေႃႈ ၵႂႃႇၵႄႈလိတ်ႈလွင်ႈၼႆႉ တီႈၵုမ်ႇပၼီႇ ဢၼ်ၼၼ်ႉၵေႃႈ ၵုမ်ႇပၼီႇႁူင်းပိၼ်းၼႆၶႃႈဢေႃႈ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၵဵဝ်ႇလူၺ်ႈလွင်ႈသိုၵ်းဝႃႉ UWSA ၶဝ်ယွၼ်းၵူၼ်းသိုၵ်းမႂ်ႇမႃးၼၼ်ႉသေၼႆၶႃႈဢေႃႈ ဢၼ်ၼႆႉၵေႃႈ ယူႇတီႈၽူႈမီးပုၼ်ႈၽွၼ်း ၼႂ်းဝၢၼ်ႈၼႂ်းဢိူင်ႇ ၸႄႈဝဵင်းတၢင်ႉယၢၼ်းၶဝ် လႆႈတွင်းပၢၼ်ႇယွမ်းၼွမ်း ၸူးထိုင်တီႈတပ်ႉသိုၵ်းဝႃႉ UWSA ယဝ်ႉသေ ယွၼ်းဝႃႈ ၵူၼ်းၼႂ်းဝၢၼ်ႈ လႆႈႁဵတ်းသိုၵ်းတႆးဝႆႉယဝ်ႉ တႃႇတေၵႂႃႇႁဵတ်းသိုၵ်းဝႃႉၼႆၼႆၶႃႈဢေႃႈ ႁဝ်းၶႃႈမီးလွင်ႈယၢပ်ႇၽိုတ်ႇဝႆႉဢေႃႈ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ဢၼ်ပဵၼ်ၵူၼ်းဝၢၼ်ႈဝဵင်းမႂ်ႇၼႆၶႃႈဢေႃႈ ဢၼ်ၵႂႃႇၶိုၼ်ႈပၢင်ၵုမ်ၼၼ်ႉ လၢတ်ႈတီႈသိုဝ်ႇၶၢဝ်ႇ Shan State Channel ဝႃႈ မိူဝ်ႈပၢင်ၵုမ်ဝၼ်းထီႉ 16၊ 5 လိူၼ် 2025 ပူၼ်ႉမႃးၼၼ်ႉ ၶဝ်လၢတ်ႈဝႃႈ တေပၼ်ၶၢဝ်းယၢမ်း 1 ဝူင်ႈၼႆဢေႃႈ။ ၶဝ်လၢတ်ႈဝႆႉဝႃႈ ပေႃး 10 လင်ႁိူၼ်းၼႆႉၼႆၶႃႈ တေလႆႈပၼ်ၵူၼ်းသိုၵ်းမႂ်ႇၶဝ်ၼိုင်ႈၵေႃႉ ႁဵတ်းၼၼ်သေ တဵမ်ဝၼ်းဢၼ်ၶဝ်လၢတ်ႈယဝ်ႉလႄႈ ၶဝ်ၶိုၼ်းမႃးႁွင်ႉပၢင်ၵုမ်ထႅင်ႈ။ ၽၢႆႇႁဝ်းၶႃႈၵူၼ်းမိူင်းၵေႃႈ လၢတ်ႈၼႄၶိုၼ်းဝႃႈ ဢမ်ႇႁႃၵူၼ်းသိုၵ်းမႂ်ႇလႆႈသေဢိတ်းၶႃႈ။ ၵူၼ်းဢၼ်မီးဝႆႉၼႆႉၵေႃႈ ႁဵတ်းသိုၵ်းတႆးဝႆႉမူတ်းယဝ်ႉၼႆ ယွၼ်းတွင်းပၢၼ်ႇဝႆႉသေတႃႉၵေႃႈ ၽၢႆႇၶဝ်ၶိုၼ်းလၢတ်ႈဝႃႈ ပေႃးဢမ်ႇမီးၵူၼ်းသိုၵ်းမႂ်ႇၵေႃႈၼႆၶႃႈဢေႃႈ ဢၼ်ၼႆႉၵေႃႈ တေလႆႈႁႃပၼ်သိုၵ်းလုၵ်ႈဢွၼ်ႇ ဢၼ်ၼႆႉၵေႃႈ သင်ဝႃႈဢမ်ႇပၼ်လႆႈထႅင်ႈၼႆၵေႃႈ ႁႂ်ႈႁူဝ်ဝၢၼ်ႈႁူဝ်ဢိူင်ႇၶဝ် ၵႂႃႇၵႄႈလိတ်ႈလွင်ႈၼႆႉၼႆၶႃႈ တီႈၵုမ်ႇပၼီႇႁူင်းပိၼ်းၼႆၶႃႈဢေႃႈ ႁင်းၵူၺ်း ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၵူၼ်းလူင်ဢိူင်ႇၵေႃႉၼိုင်ႈၵေႃႈလၢတ်ႈဝႃႈ ၵွပ်ႈဝႃႈႁဝ်းၶႃႈၵေႃႈပဵၼ်ၵူၼ်းလူင်ၼႆၶႃႈဢေႃႈ ၼႂ်းဝၢၼ်ႈၼႂ်းဢိူင်ႇ ၼႂ်းသူၼ်ၵေႃႉၼိုင်ႈသေၼႆၶႃႈ လႆႈၸွမ်းႁႃၵႄႈလိတ်ႈလွင်ႈၼႆႉ ၵူႈတီႈၵူႈၽၢႆႇယူႇၶႃႈဢေႃႈ။ ၽၢႆႇၼိုင်ႈၵေႃႈ တပ်ႉသိုၵ်းဝႃႉ UWSA ၶဝ် ၵမ်းၵမ်းႁွင်ႉပၢင်ၵုမ်သွင်လွင်ႈၵူၼ်းသိုၵ်းမႂ်ႇယူႇ။ ၼႂ်းဝၢၼ်ႈႁဝ်းၶႃႈၼႆႉ ဢမ်ႇၶႂ်ႈမီးၵူၼ်းၸၢႆးဢၼ်ႁႃလဵင်ႉၼႃႈႁေႃတေႃႇႁိူၼ်း ႁင်းၽႂ်ႁင်းမၼ်းယဝ်ႉၶႃႈၼႆၶႃႈ။ ဢၼ်ၼႆႉၵေႃႈ ယွၼ်ႉဝႃႈႁဝ်းၶႃႈၵေႃႈ ပဵၼ်ၵူၼ်းလူင်ၼႂ်းဝၢၼ်ႈၼႂ်းဢိူင်ႇၵေႃႉၼိုင်ႈသေယဝ်ႉလႄႈ ဢမ်ႇၸၢင်ႈဝႄႈၼႆၶႃႈဢေႃႈ ၵႃႈတေလႆႈၸုၵ်းၽၢႆႇၵူၼ်းဝၢၼ်ႈၵူၼ်းသူၼ်ႁဝ်းၶႃႈသေ ၵႄႈလိတ်ႈၵႂႃႇဢေႃႈ။ ၶဝ်တႄႉမီးၵွင်ႈ ႁဝ်းသမ်ႉမီးသူပ်း ၵႃႈလႆႈၶတ်းၸႂ်ၵႄႈလိတ်ႈပၼ်ႁႃၼႆႉယူႇၶႃႈ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ဢဝ်လွင်ႈတၢင်း ဢဝ်လွင်ႈတွင်းပၢၼ်ႇၼႆၶႃႈဢေႃႈ ဢဝ်လွင်ႈတၢင်းပတိၶၢတ်ႈ ၽႅၼ်သိုၵ်း 1027 သေၼႆၶႃႈ ယဝ်ႉၼႆၶႃႈဢေႃႈ တပ်ႉသိုၵ်းဝႃႉ UWSA လႆႈၶဝ်ႈမႃးၼႂ်းဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇသေ လႆႈတႄႇၸတ်းႁဵတ်းပၢင်ႁူပ်ႉ ဝႃႈ ဢၼ်ၼႆႉၵေႃႈ လႆႈတႄႇၸတ်းႁဵတ်းပၢင်ႁူပ်ႉၵူၼ်းမိူင်းတၢင်ႉယၢၼ်းသေယဝ်ႉ လၢတ်ႈဝႃႈ လွင်ႈတၢင်းဢၼ်ၶဝ်ၶဝ်ႈမႃးၼႆႉ ပဵၼ်တႃႇဢဝ်မႃးဢဝ်ႁူမ်ႇလူမ်ႈ ပေႃႈမႄႈၵူၼ်းမိူင်းၵူၺ်း ဢမ်ႇၸႂ်ႈတႃႇမႃးၵဵပ်းၵူၼ်းသိုၵ်းမႂ်ႇ ဢမ်ႇၸႂ်ႈတႃႇမႃးၵဵပ်းၶွၼ်ႇ ဢမ်ႇၸႂ်ႈဝႃႈ တႃႇမႃးပၼ်တၢင်းလိူတ်ႇမႆႈၵူၼ်းမိူင်း ယၢမ်ႈဝႃႈၼႆဝႆႉသေတႃႉ ယၢမ်းလဵဝ် ၵႆႉၵႆႉၵဵပ်းၵူၼ်းသိုၵ်းမႂ်ႇ လွၵ်ႇငိုတ်ႈၵူၼ်းလူင်ဢိူင်ႇၼႆၶႃႈဢေႃႈ ၵူၼ်းလူင်ဝၢၼ်ႈၶဝ်လႄႈ ၵူၼ်းမိူင်းမီးတၢင်းယၢပ်ႇၽိုတ်ႇႁၢဝ်ႈႁႅင်းဝႆႉတႄႉတႄႉ ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၽၢႆႇတၢင်းတႆးထီႇဝီႇဢွၼ်ႇလၢႆးၶဝ် လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေ ဢမ်ႇၵႃးၵမ်းလဵဝ်ၶႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ဢၼ်လႆႈပဵၼ်ပွင်ႇၵႂၢမ်းၶၢဝ်ႇငၢဝ်းထႅင်ႈဢၼ်ၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈ ၸွမ်းၼင်ႇဢၼ်လႆႈပီႈၼွင်ႉၶဝ်လႆႈႁၼ်ယူႇတီႈၼႂ်း သူဝ်ႇသျႄႇမီႇတီႇယႃႇ ၾဵတ်ႉသ်ပုၵ်ႉ တေၸဝ်ႈၵႂႃႇၸိူဝ်းၼႆႉၼၼ်ႉၶႃႈၼေႃႈ။ ဢၼ်ၼႆႉဝၢႆးသေ ၸွၼ်ႈ ဢၼ်ၼႆႉၵေႃႈ ၸၼ်ႉငဝ်ႈငုၼ်းသိုၵ်းတႆး RCSS SSA လႄႈတင်း ၽၢႆႇတၢင်း SSPP SSA ပိုၼ်ၽၢဝ်ႇ ၵိုတ်းတိုၵ်းၵၼ်ယဝ်ႉ ဢမ်ႇႁိုင်လႆႈႁၼ် ၸဝ်ႈတႃႇဢူး လႄႈတင်း ၸဝ်ႈၸၢႆးသူႉ သွင်ၸဝ်ႈ ႁူပ်ႉၵၼ်ဝႆႉယဝ်ႉၼႆၶႃႈဢေႃႈ။ ႁူမ်ႈၵၼ်ႁွင်ႉၽဵင်းၵႂၢမ်းၼႄ ပီႈၼွင်ႉတႆးယၢၼ်မိူင်း တီႈဝဵင်းလူင်ၵဵင်းမႂ်ႇ မိူဝ်ႈၶမ်ႈၼႂ်းဝၼ်းထီႉ 25၊ 5 လိူၼ် 2025 ပူၼ်ႉမႃးၼၼ်ႉ ပဵၼ်ဢၼ်ငိၼ်းပီတိ ႁူမ်ၸူမ်းၸွမ်းတႄႉတႄႉသေၼႆၶႃႈဢေႃႈ။ ဢၼ်ၼႆႉၵေႃႈ ၼႄပၼ်လွင်ႈၸမ်ၸႂ် သိုၵ်းတႆးသွင်ၸုမ်းမႃးလွႆးလွႆး ၸွမ်းၼင်ႇဢၼ်ၵူၼ်းမိူင်းတႆးမုင်ႈမွင်းႁၼ်ၼၼ်ႉယူႇ ဝႃႈၼင်ႇၼႆၼႆၶႃႈ။ ၵူၺ်းၵႃႈဝႃႈ ယွၼ်ႉၸိူင်ႉၼၼ်သေတႃႉၼႆၶႃႈဢေႃႈ ဢၼ်ၼႆႉၵေႃႈ မီးၶေႃႈယွၼ်းထိုင် ၸဝ်ႈသိုၵ်းလူင်ၸၢႆးသူး SSPP ႁႃႈၶေႃႈ ဝႃႈၼင်ႇၼႆၶႃႈ။ ဢၼ်ၼႆႉၵေႃႈ လႆႈဢိင်ဢဝ်မႃးၸွမ်းၼင်ႇဢၼ်လႆႈပဵၼ်ၸၢႆးၸၢႆးသိုဝ်ႇႁၼ် လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ၼႂ်းႁႃႈၶေႃႈၼၼ်ႉတႄႉၵေႃႈ ၶေႃႈထီႉၼိုင်ႈ တေဝႃႈ ၼိုင်ႈ ႁႂ်ႈၸဝ်ႈသိုၵ်းလူင်ၸၢႆးသူးၼႆၶႃႈဢေႃႈ မီးဢႃႇၼႃႇတႅပ်းတတ်းလၢတ်ႈလႆႈၶႆႈၸၢင်ႈ ၼႂ်းမုၵ်ႉၸုမ်း SSPP SSA တင်းမူတ်းလႆႈသေၵမ်းၼႆၶႃႈ။ ဢၼ်ပဵၼ်ၶေႃႈထီႉသွင်မႃးၵေႃႈ ႁႂ်ႈၸုမ်း SSPP ၶၢမ်ႈပူၼ်ႉလႆႈ ပရိယႄႇ ၶိင်းသႅင်ဝႃႉလႄႈ ၸေႃးမိူင်းၸုမ်းဝႃႉ ၶၼ်ၶၼ်ဝႆးဝႆးသေၵမ်း ဝႃႈၼင်ႇၼႆၶႃႈဢေႃႈ။ ၶေႃႈမၢႆသၢမ်မႃးၵေႃႈ ႁႂ်ႈၸုမ်း SSPP SSA ၶၢမ်ႈပူၼ်ႉလႆႈ ပရိယႄႇၽူႈၶဵၼ် ဢၼ်တေမႃးယႃႉၵဝ်းၼႂ်းၵႄႈႁဝ်း သွင်သၢမ်ၸုမ်း ၼႆႉသေၵမ်းၼႆၶႃႈ။ မႃးၶေႃႈထီႉႁႃႈၵေႃႈ တေဝႃႈ ႁႂ်ႈၸုမ်း SSPP SSA မူၼ်ႉမႄးၵၼ်လႆႈ ၵူၼ်းၼႂ်းၸုမ်း SSPP SSA ၵမ်ႈၽွင်ႈ ဢၼ်တိုၵ်ႉငိူဝ်ႈသေ ၶႂ်ႈႁူမ်ႈႁွမ်းပိူၼ်ႈယဝ်ႉ ႁၼ်ၽိတ်းၶိူဝ်းတူဝ်ၵဝ်ႇယူႇၼၼ်ႉသေၵမ်းၼႆၶႃႈဢေႃႈ။ ယဝ်ႉၵေႃႈ မႃးၶေႃႈမၢႆႁႃႈၵေႃႈ တေဝႃႈ ႁႂ်ႈၸုမ်း SSPP SSA ၵူႈၸဝ်ႈၵူႈၵေႃႉၼႆၶႃႈဢေႃႈ ဢၼ်ၼႆႉၵေႃႈ ႁႂ်ႈႁၵ်ႉပႅင်းၽႅၼ်ႇလိၼ်ၸိူဝ်ႉၸၢတ်ႈႁဝ်း ယဝ်ႉ ဢၼ်ၼႆႉၵေႃႈ ႁူမ်ႈၵၼ်ၵႅတ်ႇၶႄ မိူၼ်ၵၼ်တင်းသွင်ၸုမ်းသေၵမ်း ဝႃႈၼင်ႇၼႆၶႃႈဢေႃႈၶႃႈ။ ဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်း ၸၢႆးၸၢႆးသိုဝ်ႇႁၢၼ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈတႅမ်ႈတၢင်ႇဝႆႉ ၵၢင်ၸႂ်ႁဝ်းၶႃႈၵူၼ်းမိူင်း တိုၵ်းယွၼ်းထိုင် ၸဝ်ႈသိုၵ်းလူင်ၸၢႆးသူး ႁႂ်ႈမီးဢႃႇၼႃႇ မိူဝ်းသူၼ်းတုမ်ၼႆၶႃႈဢေႃႈ လႆႈၼႂ်းၸုမ်းတူဝ်ၵဝ်ႇသေၵမ်းၼႆၶႃႈဢေႃႈၶႃႈ။ ဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်း ၸၢႆးၸၢႆးသိုဝ်ႇႁၢၼ် လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ TNLA လႄႈတင်း ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ ၼႂ်းၸႄႈဝဵင်းၼွင်ၶဵဝ်ၼၼ်ႉၼႆၶႃႈ။ ဢၼ်ၼႆႉၵေႃႈ သိုၵ်း TNLA သုမ်းတပ်ႉပၢင်သဝ်းပၼ်သိုၵ်းမၢၼ်ႈၶဝ်ထႅင်ႈတီႈၼိုင်ႈယဝ်ႉ ဝႃႈၼင်ႇၼႆၼႆၶႃႈဢေႃႈ။ တီႈၼႂ်းၸႄႈဝဵင်းၼွင်ၶဵဝ် မိူင်းတႆးပွတ်းႁွင်ႇၼၼ်ႉၼႆၶႃႈဢေႃႈ လႆႈႁူႉဝႃႈ တပ်ႉသိုၵ်းတဢၢင်း TNLA လႄႈတင်း ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်းဝႆႉသေ ဢၼ်လႆႈပဵၼ် ၵုင်းၸေႇတီႇတယႅတ်ႉသူဝ်ႇၼၼ်ႉၼႆၶႃႈဢေႃႈ ဢၼ် TNLA ၵုမ်းၵမ်ဝႆႉ မိူဝ်ႈဢွၼ်တၢင်းၼၼ်ႉၵေႃႈ လႆႈထုၵ်ႇၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ် တိုၵ်းသိမ်းၵုမ်းၵမ်ဢဝ်လႆႈၶိုၼ်းယဝ်ႉ ဝႃႈၼင်ႇၼႆၼႆၶႃႈ။ ၼႂ်းပၢင်တိုၵ်းၼၼ်ႉၼႆၶႃႈဢေႃႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ် သိမ်းဢဝ်လႆႈၶိုၼ်း ၵုင်းၸေႇတီႇတယႅတ်ႉသူဝ်ႇ မိူဝ်ႈလိူၼ်မေႇ 20 ဝၼ်းၼၼ်ႉလႄႈ ထိုင်မႃးမိူဝ်ႈၼႂ်းဝၼ်းမိူဝ်ႈၼႆႉ မိူဝ်ႈဝႃးၼႆႉၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ လိူၼ်မေႇ 23 ဝၼ်းၼၼ်ႉသမ်ႉ ၽၢႆႇသိုၵ်း TNLA ၶဝ် ၶိုၼ်းပိုတ်ႇၼႃႈသိုၵ်း လေႃႇတိုၵ်းတႃႇသိမ်းဢဝ်ၶိုၼ်း လွႆၵွင်းမူး တယႅတ်ႉသူဝ်ႇၼၼ်ႉလႄႈ ဢၼ်ၼႆႉၵေႃႈ ပၢင်တိုၵ်း တိုၵ်ႉလႆႈသိုပ်ႇပဵၼ် ႁၢဝ်ႈႁၢဝ်ႈႁႅင်းႁႅင်းဝႆႉယူႇ ဝႃႈၼင်ႇၼႆၼႆၶႃႈ။ ၵူၼ်းယူႇၼႃႈသိုၵ်းၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇၶဝ်ဝႃႈ ပၢင်တိုၵ်းၼႆႉ တေပဵၼ်ၸဵမ်မိူဝ်ႈ 10 မူင်းၵၢင်ၼႂ် မိူဝ်ႈဝႃးၼႆႉၼႆၶႃႈဢေႃႈ။ ပိူဝ်ႈတႃႇဢဝ်ၶိုၼ်း ၵုင်းၸေႇတီႇတယႅတ်ႉသူဝ်ႇၼၼ်ႉ TNLA ၶိုၼ်းထူဝ်းသိုၵ်း လေႃႇတိုၵ်းဢဝ်ၶိုၼ်းယူႇ ဝႃႈၼင်ႇၼႆၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉၼႆၶႃႈဢေႃႈ ၶၢဝ်ႇငၢဝ်းဢၼ်ၵမ်ႉထႅမ် ၶွင်ႇသီႇသိုၵ်းမၢၼ်ႈၶဝ် လႆႈတႅမ်ႈတၢင်ႇၼိူဝ် ထႄႇလီႇၵရႅမ်ႇ ဢွၼ်ၵၼ်ဝႃႈ ၶွင်ႇသီႇသိုၵ်းမၢၼ်ႈ သိမ်းဢဝ်လႆႈၶိုၼ်း ၵုင်းၸေႇတီႇယဝ်ႉ ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ၵုင်းၸေႇတီႇတယႅတ်ႉသူဝ်ႇၼၼ်ႉသေ ယိုတ်းလႆႈတူဝ်တၢႆ ဢၼ်ပဵၼ်ၽၢႆႇတၢင်းၵူၼ်းသိုၵ်း TNLA ၵေႃႉၼိုင်ႈလႄႈ ၶိူင်ႈၵွင်ႈၵၢင်ႇၵမ်ႈၽွင်ႈ ဝႃႈၼင်ႇၼႆၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ် ဢွၵ်ႇဝႆႉ ဝႃႈၼင်ႇၼႆၶႃႈဢေႃႈ။ ဢၼ်ပဵၼ်ဝၢၼ်ႈတယႅတ်ႉသူဝ်ႇၼႆႉၼႆၶႃႈ မီးဝႆႉၼႂ်းၵႄႈဝၢၼ်ႈတွင်ႇၶမ်းလႄႈတင်း တပ်ႉၵွင်လူင်ၼႆၶႃႈဢေႃႈ ၶွင်ႇသီႇသိုၵ်းမၢၼ်ႈ ဝဵင်းၼွင်ၶဵဝ် ဢၼ်သိုၵ်း TNLA ၶဝ်ၵုမ်းၵမ်ဝႆႉၼၼ်ႉ ဝႃႈၼင်ႇၼႆၶႃႈဢေႃႈ။ ဢၼ်ပဵၼ်ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၼႆႉၼႆၶႃႈ တႃႇတေၶိုၼ်းတိုၵ်းသိမ်းဢဝ်လႆႈၶိုၼ်း ဝဵင်းၼွင်ၶဵဝ်ၼႆၶႃႈဢေႃႈ ဢၼ်ၶဝ်လႆႈပွႆႇၽႃႈဝႆႉၼၼ်ႉ ၶိုၼ်းတဵမ်ထူၼ်ႈတင်းမူတ်းၼၼ်ႉ တႄႇၸဵမ်မိူဝ်ႈၼႂ်းလိူၼ်ၾႅပ်ႉဝႃႇရီႇၼၼ်ႉမႃးၼႆၶႃႈ ဢဝ်ၶိုၼ်းထူဝ်းသိုၵ်းလေႃႇတိုၵ်း TNLA တင်းပွတ်းၼႂ်းထုင်ႉတွင်ႇၶမ်းလႄႈ ဢုမ်ႇမႆႉတီးၼၼ်ႉ ဢၼ် TNLA ၶဝ်ၵုမ်းၵမ်ဝႆႉၼၼ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶဝ်သိုပ်ႇတိုၵ်းၶိုၼ်း ႁၢဝ်ႈႁၢဝ်ႈႁႅင်းႁႅင်းမႃး တေႃႇထိုင်ယၢမ်းလဵဝ် တပ်ႉသိုၵ်းတဢၢင်း TNLA ၶဝ်ၵေႃႈ လႆႈသုမ်းတပ်ႉပၢင်သဝ်းလႄႈ ပိုၼ်ႉတီႈၵုမ်းၵမ်ပၼ်သိုၵ်းမၢၼ်ႈၶဝ်ၵႂႃႇ ၵမ်ႈၽွင်ႈယဝ်ႉ ဝႃႈၼင်ႇၼႆၶႃႈဢေႃႈ။ မိူဝ်ႈလိူၼ်မေႇ 22 ဝၼ်း ပူၼ်ႉမႃးၼၼ်ႉၵေႃႈ သိုၵ်းတဢၢင်း TNLA ၶဝ်လၢတ်ႈဝႃႈ ႁိူဝ်းမိၼ်ၸႅတ်ႉၾၢႆႇတႃႇ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇလူင်သီႇလုၵ်ႈ ပွႆႇလူင်းသႂ်ႇတီႈဝၢၼ်ႈတၢင်းၶွႆႈ ဢုမ်ႇမႆႉတီး ၸႄႈဝဵင်းၼွင်ၶဵဝ် မိူင်းတႆးပွတ်းႁွင်ႇသေ ႁဵတ်းႁႂ်ႈႁိူၼ်းၵူၼ်းမိူင်း လႆႈလူႉၵွႆၵႂႃႇ ၵမ်ႈၽွင်ႈ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်း ငဝ်းလႅင်းႁုင်ႈမႂ်ႇ လႆႈတႅမ်ႈတၢင်ႇၼႄဝႆႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေဢမ်ႇၵႃး ၵမ်းလဵဝ်ၶႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်းထႅင်ႈႁူဝ်ၶေႃႈၼိုင်ႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၽၢႆႇတၢင်းၵူၼ်းသိုၵ်း SSPP ၵႂႃႇသႂ်ႇၼမ်ႉမၼ်းၵႃးၼႆၶႃႈဢေႃႈ တီႈပမ်ႉၼမ်ႉမၼ်းသေ ဢၼ်ၼႆႉၵေႃႈ ဢဝ်မၢၵ်ႇပွမ်းတူၵ်းတႅၵ်ႇ မီးၵူၼ်းမၢတ်ႇၸဵပ်းႁူၵ်းၵေႃႉ ဝႃႈၼင်ႇၼႆၶႃႈ။ ဢၼ်ၼႆႉၵေႃႈ မိူဝ်ႈပူၼ်ႉမႃး မိူဝ်ႈဝႃးၼႆႉၶႃႈဢေႃႈ ၼႆႉၼႆၶႃႈ ပမ်ႉၼမ်ႉမၼ်း ဢၼ်မီးတၢင်းၼႂ်းဝဵင်းမိူင်းယႆ ဢၼ်မီးႁိမ်းလုမ်းတပ်ႉၶႄၾႆးၼႆႉၶႃႈ ဢၼ်ၼႆႉၵေႃႈ ၵွၼ်ႇတေထိုင် ၵဵတ်ႉလၢၼ်ႇၵူတ်ႇထတ်းသိုၵ်းမၢၼ်ႈ ဢၼ်လုၵ်ႉမိူင်းယႆ တေဢွၵ်ႇၵႂႃႇတၢင်းႁူဝ်ယႃႉၼၼ်ႉ မီးၵူၼ်းသိုၵ်း SSPP ဢၼ်ၼႆႉၵေႃႈ ႁေႃႈၵႃးသႂ်ႇၼမ်ႉမၼ်းၵႃး ဢၼ်ၼႆႉၵေႃႈ ႁေႃႈၵႃးသေ တေၵႂႃႇသႂ်ႇၼမ်ႉမၼ်းၶဝ်ၼႆၶႃႈဢေႃႈ။ သမ်ႉႁဵတ်းႁႂ်ႈမၢၵ်ႇပွမ် လုတ်ႈတူၵ်းလႄႈ ဢၼ်ၼႆႉၵေႃႈ တႅၵ်ႇၽူင်ႉသႂ်ႇ ႁဵတ်းႁႂ်ႈပဵၼ်ၾႆးမႆႈပမ်ႉၼမ်ႉမၼ်းသေဢမ်ႇၵႃး တိူဝ်ႉပႃးၵူၼ်းလႆႈမၢတ်ႇၸဵပ်းႁူဝ်ၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇ ဝႃႈၼင်ႇၼႆၼႆၶႃႈ။ မိူဝ်ႈလိူၼ်မေႇ 22 ဝၼ်းပူၼ်ႉမႃးၼႆႉၼႆၶႃႈဢေႃႈ တွၼ်ႈယၢမ်းၵၢင်ၼႂ်ၼႆၶႃႈ ဢၼ်ၼႆႉၵေႃႈ မွၵ်ႈၵၢင်ၼႂ်လႃႈ 9 မူင်းၼၼ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ မီးၵူၼ်းသိုၵ်း မီးၵေႃႉသိုၵ်း ၼႂ်းတပ်ႉသိုၵ်း SSPP/SSA ႁေႃႈၵႃးၼႆၶႃႈဢေႃႈ ၵႂႃႇသႂ်ႇၼမ်ႉမၼ်းၵႃးၶဝ် တီႈပမ်ႉၼမ်ႉမၼ်း ဢၼ်ၼႆႉၵေႃႈပဵၼ်လႃႉၸေႃႇၼႆၶႃႈ ယူႇၼၼ်ႉၼေႃႈ လႃႉၸေႃႇၼႆၵေႃႈ ဢၼ်ၼႆႉၵေႃႈပဵၼ် ပမ်ႉၼမ်ႉမၼ်းလႃႉၸေႃႇ ဢၼ်မီးၼႂ်း ဢၼ်ၼိူဝ်သဵၼ်ႈတၢင်း ဢၼ်လုၵ်ႉဝဵင်းမိူင်းယႆ တေဢွၵ်ႇၵႂႃႇတၢင်းႁူဝ်ယႃႉၼၼ်ႉသေ သမ်ႉႁဵတ်းႁႂ်ႈမၢၵ်ႇပွမ်လုတ်ႈတူၵ်းတႅၵ်ႇလႄႈ လႆႈပဵၼ် လွင်ႈၾႆးလုၵ်ႉမႆႈပမ်ႉၼမ်ႉမၼ်းၼၼ်ႉ ၵႂႃႇသေဢမ်ႇၵႃး တႅၵ်ႇတိူဝ်ႉပႃးၵူၼ်းႁူၵ်းၵေႃႉ ၼႂ်းၼၼ်ႉပႃးတင်း ၸဝ်ႈၶွင်ပမ်ႉၼမ်ႉမၼ်းသေယဝ်ႉ ၵေႃႉသိုၵ်း SSPP/SSA ၵေႃႉၼိုင်ႈၵေႃႈ မၢတ်ႇၸဵပ်းႁၢဝ်ႈႁႅင်းဝႆႉ ဝၢႆးသေၼၼ်ႉယဝ်ႉၼႆၶႃႈဢေႃႈ။ ဢၼ်ပဵၼ်ၽၢႆႇတၢင်းၸဝ်ႈၼႃႈတီႈၾၢႆႇၵဵဝ်ႇၶွင်ႈၼႂ်းမိူင်းယႆၵေႃႈ ႁဵတ်း ဢၼ်ၼႆႉၵေႃႈ ႁွတ်ႈၽႅဝ်မႃးသေၼႆၶႃႈ လႆႈၸွႆႈထႅမ် ဢဝ်ၵူၼ်းမၢတ်ႇၸဵပ်း သူင်ႇယုတ်ႈယႃတူဝ်ဝႆႉတီႈ ႁူင်းယႃလူင်ဝဵင်းမိူင်းယႆၼႆ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈတႄႉၵေႃႈ လၢတ်ႈၼႄၼင်ႇၼႆၼႆၶႃႈ။ ယဝ်ႉၵေႃႈ ဢၼ်ပဵၼ် ၵူၼ်းၼႂ်းပိုၼ်ႉတီႈမိူင်းယႆၵေႃႉၼိုင်ႈ လၢတ်ႈၼႄဝႃႈ ၼႂ်းၵူၼ်းဢၼ်မၢတ်ႇၸဵပ်းႁူၵ်းၵေႃႉၼၼ်ႉ ပႃးၵူၼ်းသိုၵ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA သွင်ၵေႃႉ ၵူၼ်းႁဵတ်းၵၢၼ်တီႈပမ်ႉၼမ်ႉမၼ်းၼိုင်ႈၵေႃႉ ၸဝ်ႈၶွင်ပမ်ႉၼမ်ႉမၼ်းၼိုင်ႈၵေႃႉလႄႈ သမ်ႉတင်း ၽူဝ်မေးသွင်ၵေႃႉၶႃႈဢေႃႈ ဝႃႈၼင်ႇၼႆၶႃႈ။ ယဝ်ႉၵေႃႈ ဢၼ်ပဵၼ်ၵူၼ်းၼႂ်းပိုၼ်ႉတီႈထႅင်ႈၵေႃႉၼိုင်ႈ လၢတ်ႈၼႄထႅင်ႈဝႃႈ ၵူၼ်းသိုၵ်းၵေႃႉၼိုင်ႈ ႁဵတ်းႁႂ်ႈမၢၵ်ႇပွမ်လုတ်ႈတူၵ်းၵႂႃႇၼႆၶႃႈဢေႃႈ။ မၼ်းႁဵတ်းႁိုဝ်ဢဝ်တူၵ်းၵႂႃႇလႆႈၸိူင်ႉႁိုဝ်ဢမ်ႇႁူႉ တိူဝ်ႉပႃးလုၵ်ႈဢွၼ်ႇၸၢႆး ဢႃႇယု 13 ၶူပ်ႇၵေႃႉၼိုင်ႈဢေႃႈ။ ၶီႇၼိူဝ်ၵႃးၼၼ်ႉၶဝ် ဢၼ်ၼႆႉၵေႃႈ ၶီႇၼိူဝ်ၵႃးၼၼ်ႉၶဝ်ၶီႇမႃးလၢႆၵေႃႉ ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇႁူႉတႅတ်ႈတေႃးလႆႈၶႃႈ ဝႃႈၼင်ႇၼႆၶႃႈ။ ယဝ်ႉၵေႃႈ လႆႈငိၼ်းဝႃႈ တိူဝ်ႉၺႃးၵူၼ်းႁူၵ်းၵေႃႉၼႆဢေႃႈ။ လႆႈငိၼ်းဝႃႈ ပေႃးမၢၵ်ႇပွမ် လုတ်ႈတူၵ်းသႂ်ႇသေၵေႃႉၵေႃႉၼႆၼႆၶႃႈ။ တၢင်းမုင်ႈမွင်းတႃႇတေသိုပ်ႇမီးသၢႆၸႂ်ၼၼ်ႉ ဢမ်ႇပေႃးမီးၶႃႈ။ လႆႈႁၼ်ၶႃလႄႈတင်းတိၼ်ၵူၼ်းသိုၵ်းတႃႇၵေႃႉၼိုင်ႈၼၼ်ႉတႄႉၵေႃႈ ပုတ်းၵႂႃႇဢေႃႈ ဝႃႈၼင်ႇၼႆၶႃႈ။ ဢၼ်ပဵၼ်တီႈၼႂ်းၸႄႈဝဵင်းမိူင်းယႆၼႆႉၼႆၶႃႈဢေႃႈ ၼွၵ်ႈသေ လိူဝ်သေသိုၵ်းမၢၼ်ႈယဝ်ႉ မီးတပ်ႉသိုၵ်းတႆး SSPP/SSA တပ်ႉသိုၵ်းဝႃႉ UWSA ၼႆၶႃႈဢေႃႈ လႄႈတင်းတပ်ႉသိုၵ်းၵူဝ်းၵၢင်ႉၶဝ်ၸိူဝ်းၼႆႉ ပၵ်းသဝ်းတူင်ႉၼိုင်ၵႂႃႇမႃးဝႆႉယူႇ ဝႃႈၼင်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉဢွၼ်ၸွမ်း ဢၼ်ၼႆႉပဵၼ်ၶၢဝ်ႇငၢဝ်းငဝ်းလႅင်းႁုၼ်ႈမႂ်ႇ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေဢမ်ႇၵႃး ၵမ်းၼႆႉၶႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်းထႅင်ႈဢၼ်ၼိုင်ႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ပဵၼ် ၵူၼ်းမိူင်းၵုင်းသႃႇ သူင်ႇၶၢဝ်ႇပၼ် ႁႂ်ႈသိုၵ်းၵူဝ်းၵၢင်ႉ MNDAA ပႂ်ႉငွႆးယိုဝ်း ၸဝ်ႈၽူင်းႁၢၼ် သလေႃႇမႃႇတေႃႇ SSPP ၼႆၶႃႈဢေႃႈ လုၵ်ႈၸၢႆး လုင်းၸၢမ်ႇပွႆး ဝၢၼ်ႈလွႆငူး ၼႆၶႃႈဢေႃႈ ဢိူင်ႇသႅင်ၵႅဝ်ႉ သီႇပေႃႉ ဝႃႈၼင်ႇၼႆၶႃႈ။ မိူဝ်ႈလဵဝ်ၼႆႉၼႆၶႃႈဢေႃႈ ယွၼ်ႉၵူၼ်းဝၢၼ်ႈၵုင်းသႃႇၼႆၶႃႈ သီႇပေႃႉ ဢမ်ႇမီးလွင်ႈႁၢၼ်ႉၸႂ် ၼိူဝ်ၶေႃႈၶၼ်ပၢၵ်ႇ ၸဝ်ႈၽူင်းႁၢၼ် သလေႃႇမႃႇတေႃႇ လုၵ်ႈၸၢႆး လုင်းၸၢမ်ႇပွႆး ဝၢၼ်ႈလွႆငူး ဢိူင်ႇသႅင်ၵႅဝ်ႉ သီႇပေႃႉ ဢၼ်ယၢမ်ႈၵၢဝ်ႇၼႄဝႃႈ လုင်းႁဵင်သႅင်ႁၢၼ် လႅၼ်ႈပၢႆႈၼၼ်ႉသေ ၵူၼ်းဝၢၼ်ႈၵုင်းသႃႇလႄႈ ၸိူဝ်ႉၶိူဝ်းလုင်းႁဵင်သႅင်ႁၢၼ် မီးၸႂ်ၶႂ်ႈတွပ်ႇတႅၼ်းၶိုၼ်း ၸဝ်ႈၽူင်းႁၢၼ် သလေႃႇမႃႇတေႃႇ ၵူႈမိူဝ်ႈၵူႈၶိင်ႇယဝ်ႉ ဝႃႈၼင်ႇၼႆၶႃႈ။ ယဝ်ႉၵေႃႈ ၶႂ်ႈတွပ်ႇတႅၼ်းသေတႃႉ ယွၼ်ႉငဝ်းလၢႆးလႄႈ သၢႆငၢႆပႆႇပၼ်လႄႈ လႆႈပႂ်ႉၶၢဝ်းယၢဝ်းၵႂႃႇယူႇယဝ်ႉ ဝႃႈၼင်ႇၼႆၶႃႈဢေႃႈ။ ယဝ်ႉၵေႃႈ ဢၼ်ပဵၼ်ၵူၼ်းဝၢၼ်ႈၵုင်းသႃႇ ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈၼႄဝႃႈ ဢၼ်ၼႆႉၵေႃႈ လၢတ်ႈၼႄတႄႉၼႆၶႃႈဢေႃႈ လၢတ်ႈဝႃႈတႄႉ လုင်းသႅင်ႁၢၼ်ၼႆၶႃႈ ထုၵ်ႇယိုဝ်းတၢႆၵေႃႈ ၸဝ်ႈၽူင်းႁၢၼ်လႄႈ မုင်ႉႁေႃႁိူၼ်းမၼ်းၸၢႆးၵေႃႈ တေလႆႈႁပ်ႉၽွၼ်းမၼ်းၸိူင်ႉၼၼ် ဝႃႈၼင်ႇၼႆၼႆၶႃႈ။ ဢၼ်ပဵၼ်ၵူၼ်းဝၢၼ်ႈၵုင်းသႃႇ ဢၼ်လႆႈၶဝ်ႈႁဵတ်းသိုၵ်း ၸုမ်းဝၢၼ်ႈႁႆး SSPP ၼၼ်ႉ ဢမ်ႇၸႂ်ႈဝႃႈ တေၵႂႃႇႁဵတ်းသိုၵ်းသေ ယူႇလိုမ်းတူဝ် ၶူဝ်လိုမ်းႁၢင်ႈၸိူင်ႉၼၼ် ဢမ်ႇၸႂ်ႈၼႆၶႃႈဢေႃႈ။ မီးယိူင်းဢၢၼ်းၽႅၼ်ၽဵဝ်ႈမူၺ်ႉ ဢၼ်ၼႆႉၵေႃႈ ၽႅၼ်ၽဵဝ်ႈမူၺ်ႉယူႇ ဝႃႈၼင်ႇၼႆၶႃႈ။ ဢၼ်ၼႆႉၵေႃႈ ၽႅၼ်ၽဵဝ်ႈမူၺ်ႉ မုင်ႉႁေႃႁိူၼ်း ၽိူၼ်ၵိၼ် ၸဝ်ႈၽူင်းႁၢၼ်သေ သလေႃႇမႃႇတေႃႇ လွႆငူးလႄႈ ၸင်ႇလႆႈၶဝ်ႈမႃးႁႃ တီႈႁႃတၢင်းၼၼ်ႉ ဝႃႈၼင်ႇၼႆၼႆၶႃႈဢေႃႈ။ ယဝ်ႉၵေႃႈ ဢၼ်ပဵၼ်ယွၼ်ႉငဝ်းလၢႆးပၼ်ႁႃ ယွၼ်ႉငဝ်းလၢႆးပၼ် ဢၼ်ၼႆႉၵေႃႈပဵၼ် ယွၼ်ႉငဝ်းလၢႆးပၼ်လႄႈ သိုၵ်းၵူဝ်းၵၢင်ႉၵေႃႈ တူင်ႉၼိုင် လွမ်ႉႁွပ်ႈသႅင်ၵႅဝ်ႉ တိုဝ်ႉမွၼ်းလႄႈ ၵူၼ်းသိုၵ်းသၢႆငႃးသိုၵ်း ၸုမ်းၶူဝ်းၶဵဝ် SSPP ဢၼ်လုၵ်ႉၵုင်းသႃႇ ၵႂႃႇႁဵတ်းသိုၵ်းၼၼ်ႉၼႆၶႃႈ ၸင်ႇလႆႈဢဝ်မၢႆလူတ်ႉၵႃး တၢင်းၵႂႃႇတၢင်းပႆ ၸဝ်ႈၽူင်းႁၢၼ် သလေႃႇမႃႇတေႃႇၼႆၶႃႈဢေႃႈ။ သူင်ႇဝႆႉပၼ်သိုၵ်းၵူဝ်းၵၢင်ႉ MNDAA ႁႂ်ႈယိုဝ်းပႅတ်ႈ ၸဝ်ႈၽူင်းႁၢၼ် သလေႃႇမႃႇတေႃႇ လွႆငူးၼႆႉယူႇယဝ်ႉၼႆၶႃႈ။ ဢၼ်ပဵၼ်ၸဝ်ႈၽူင်းႁၢၼ် သလေႃႇမႃႇတေႃႇၼႆႉၼႆၶႃႈ ၸိုဝ်ႈဢူႈပဵၼ် လုင်းၸၢမ်ႇပွႆး ၸိုဝ်ႈမႄႈမၼ်းသမ်ႉပဵၼ် ၼၢင်းၼူၼ်းမူ ဢၼ်ၼႆႉၵေႃႈ ႁၢပ်ႇၵၢၼ်ၼႂ်းၶူဝ်းၶဵဝ် ဝၢၼ်ႈႁႆး SSPP ၼႃႈၵၢၼ်ၽၢႆႇပိုၼ်ၶၢဝ်ႇလႄႈ တႅမ်ႈတၢင်ႇၶၢဝ်ႇ SSPP Info လႄႈ သႄႉၼေးၶူဝ်းလၢႆး RCSS ၼၼ်ႉယဝ်ႉၼႆၶႃႈ။ ဢၼ်ၼႆႉတႄႉၵေႃႈ ပိူင်ပဵၼ်မၼ်းပဵၼ်တီႈႁႃႉ ဢမ်ႇပဵၼ်တီႈႁႃႉၼႆၼၼ်ႉတႄႉၵေႃႈ ပီႈၼွင်ႉၶဝ် ၸိူဝ်းယူႇၼႂ်းပိုၼ်ႉတီႈ တေႁူႉလီႁူႉငၢမ်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ လႆႈႁၼ် တႅမ်ႈတၢင်ႇဝႆႉၼိူဝ်ၾဵတ်ႉပုၵ်ႉ ဢၼ်ၼႆႉတႄႉၵေႃႈ ဢွၵ်ႇၶၢဝ်ႇဝႆႉၸိူင်ႉၼႆၶႃႈဢေႃႈ။ ဢၼ်ပဵၼ်ၵူၼ်းၼႂ်းပိုၼ်ႉတီႈၶဝ် ၵမ်ႈၽွင်ႈၵေႃႈ ႁၼ်ထိုင်ဝႃႈပဵၼ်လွင်ႈတႄႉယူႇ ဝႃႈၼင်ႇၼႆၶႃႈ။ ပီႈၼွင်ႉၶဝ် ၸိူဝ်းယူႇၼႂ်းပိုၼ်ႉတီႈလႄႈ ဢၼ်ႁူႉၸွမ်းငဝ်းလၢႆးမၼ်းၼၼ်ႉၶႃႈလူး ဢၼ်ၼႆႉပဵၼ်လွင်ႈၸိူင်ႉႁိုဝ်တႄႉတႄႉၼႆၵေႃႈ ပီႈၼွင်ႉၶဝ် မွၵ်ႇလၢတ်ႈၼႄဝႆႉ ၽၢႆႇတႂ်ႈဝီႇတီႇဢူဝ်ႇႁူဝ်ၼႆႉလႆႈယူႇၶႃႈဢေႃႈ။ လိုၼ်းသုတ်းၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။